မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၵေႃႉ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးတူၺ်းမၢႆၽူင်း မၢႆၽူင်းလီ ႁႃငိုၼ်းလႆႈငၢႆႈ မၢႆၽူင်းလီ ႁႃငိုၼ်းလႆႈငၢႆႈ မၢႆၽူင်းလီ ႁႃငိုၼ်းငၢႆႈ ၼႃႇ။ ပေႃးၵႂၢမ်းထႆးပိူၼ်ႈဝႃႈ ပဵၼ်ႇဝိူဝ်းထူဝ်း ပဵၼ်ႇၸီးဝိတ်ႉ ၼႆဝႃႈ ပဵၼ်ႇဝိူဝ်းထူဝ်း ပဵၼ်ႇၸီးဝိတ်ႉ။ ပေႃးၽႂ်ၸႂ်ႉမၢႆၽူင်းလီ လီၵူႈမဵဝ်း။ ပေႃးၽႂ်ၸႂ်ႉမၢႆၽူင်းလီ လီၵူႈမဵဝ်း၊ ၼႃႈၵၢၼ်ၵေႃႈလီ၊ တူဝ်ၸႂ်ၵေႃႈၶျၢမ်းသႃႇ၊ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ၊ မီးၵၢၼ်မီးငၢၼ်း မီးၵၢၼ်ငၢၼ်းလီ မီးၵၢၼ်ငိုၼ်းလီ မီးမဵတ်ႉတႃႇလီ မီးငိုၼ်းၸႂ်ႉၸၢႆႇၵူႈဝၼ်းတႃႇသေႇ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇၸႂ်ႉမၢႆၽူင်းလီ၊ ပေႃးမၢႆၽူင်းလီ တေလႆႈႁႃငိုၼ်းငၢႆႈၼေႃႈ။ မိူဝ်ႈဝႃး ၵိုတ်းဝႆႉၵႃႇထႃႇ၊ မိူဝ်ႈဝႃးတေပၼ်ၵႃႇထႃႇ၊ မိူဝ်ႈၼႆႉတေပၼ်ၵႃႇထႃႇဢွၼ်တၢင်း၊ ပေႃးဝႃႈမိူဝ်ႈဝႃးလၢတ်ႈဝႆႉယဝ်ႉဝႃႈတေပၼ်ၵႃႇထႃႇ။ ၵႃႇထႃႇၼႆႉ ယူႇလီၵိၼ်ဝၢၼ်၊ ပေႃးၽႂ်လွတ်ႈၵေႃႈ တေလႆႈယူႇလီၵိၼ်ဝၢၼ်၊ ပေႃးၽႂ်တႅမ်ႈသႂ်ႇတီႈတဵၼ်းသေလႄႈ တႆႈသႂ်ႇၼိူဝ်သိူဝ်ႈ ၼိူဝ်ၶူဝ်း တႆႈသႂ်ႇၼိူဝ်ထၢတ်ႈပုင်ႇ ၵေႃႈပဵၼ်တဵၼ်းယူႇလီၵိၼ်ဝၢၼ်။ ပေႃးဝႃႈပဵၼ်ၵူၼ်းဢမ်ႇယူႇလီ ၼႆၵေႃႈ တႅမ်ႈၵႃႇထႃႇၼႆႉသႂ်ႇတီႈတဵၼ်း တႆႈသႂ်ႇၼိူဝ်သိူဝ်ႈ တႆႈသႂ်ႇၼိူဝ်ထၢတ်ႈပုင်ႇ ယဝ်ႉၵေႃႈ သူးတွင်းဢဝ် ယဝ်ႉၵေႃႈ လွတ်ႈၵႃႇထႃႇၼႆႉ ၸဵတ်းၵမ်းၼႃႇ၊ ၸဵတ်းၵမ်းၵေႃႈလႆႈ၊ 21 ၵမ်းၵေႃႈလႆႈ၊ 37 ၵမ်းၵေႃႈလႆႈၼႃႇ၊ လွတ်ႈၸဵတ်းၵမ်းၼႆႉၵေႃႈလႆႈ၊ ၼႆႉၵေႃႈ ယူႇလီၵိၼ်ဝၢၼ်ၶႃႈၼေႃႈ။ ၵႃႇထႃႇလွတ်ႈၵေႃႈလႆႈ တႆႈၵေႃႈလႆႈၼႆၶႃႈၼေႃႈ။ ပေႃးဢဝ်ႁဵတ်းတဵၼ်းႁဵတ်းတႆႈၵေႃႈလႆႈ၊ ဢမ်ႇၼၼ်ၵေႃႈ လွတ်ႈဢဝ်ၵေႃႈလႆႈၼေႃႈ၊ ယူႇလီၵိၼ်ဝၢၼ်ၶႃႈ။ ၵႃႇထႃႇ ဢုင်ႇ သၵ်ႉၵတွႃႇ ပုတ်ႉထရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ႁိတမ်ႇ တေႇဝ မၼုသႃႇၼမ်ႇ ပုတ်ႉထတေႇၸေႇၼ သေႃးထိၼႃႇ ၼသၼ်ႇတု ပတ်ႉတဝႃႇ သပ်ႉပေႇ တုၵ်ႉၶႃႇ ဝုပသမၼ်ႇတု မေႇ။ ဢၼ်ၼႆႉ တႅမ်ႈသႂ်ႇတီႈတဵၼ်းသေလႄႈတႆႈ ၼႆၵေႃႈ ယူႇလီၵိၼ်ဝၢၼ်ၼႃႇ။ လွတ်ႈဢဝ် ၼႆၵေႃႈ ယူႇလီၵိၼ်ဝၢၼ်၊ ပဝ်ႇၼမ်ႉသေၵိၼ်ၵေႃႈ ယူႇလီၵိၼ်ဝၢၼ်၊ ပဝ်ႇၶဝ်ႈသေၵိၼ်ၵေႃႈ ယူႇလီၵိၼ်ဝၢၼ်၊ ပဝ်ႇဢီႈယႃၵိၼ်ၵေႃႈ ယူႇလီၵိၼ်ဝၢၼ်၊ ပဝ်ႇမၢၵ်ႇမႆႉမၢၵ်ႇတွၵ်ႇၵိၼ်ၵေႃႈ ယူႇလီၵိၼ်ဝၢၼ်ၼေႃႈ။ ဢဝ်သၢမ်ပႅၼ်ႇၼႃႇ ထွမ်ႇတူၺ်းၼႃႇ ဢဝ်သၢမ်ပႅၼ်ႇ။ သၵ်ႉၵတွႃႇ ပုတ်ႉထရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ႁိတမ်ႇ တေႇဝ မၼုသ်သႃၼမ်ႇ ပုတ်ႉထ တေႇၸေႇၼ သေႃးထိၼႃႇ ၼသၼ်တု ပတဝႃႇ သပ်ႉပေႇ တုၵ်ႉၶႃႇ ဝုပသမဵၼ်တု မေႇ။ ၼႆၶႃႈ ၵႃႇထႃႇလီ ယူႇလီၵိၼ်ဝၢၼ် ဢဝ်ထႅင်ႈပႅၼ်ႇ။ သၵ်ႉၵတွႃႇ ပုတ်ႉထရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ႁိတမ်ႇ တေႇဝ မၼုသ်သႃၼမ်ႇ ပုတ်ႉထ တေႇၸေႇၼ သေႃးထိၼႃႇ ၼသၼ်တု ပတဝႃႇ သပ်ႉပေႇ တုၵ်ႉၶႃႇ ဝုပသမဵၼ်တု မေႇ။ ၼႆႉ ပဵၼ်ၵႃႇထႃႇလီ မၼ်းလူဝ်ႇလႆႈတႅမ်ႈသၢမ်ထႅဝ်ၼႃႇ။ ထႅဝ်ထီႉၼိုင်ႈၼႆႉဝႃႈ သၵ်ႉၵတွႃႇ ပုတ်ႉထရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ႁိတမ်ႇ တေႇဝမၼုသ်သႃၼမ်ႇ ပုတ်ႉထတေႇၸေႇၼ သေႃးထိၼႃႇ ၼသၼ်တု ပတဝႃႇ သပ်ႉပေႇ တုၵ်ႉၶႃႇ ဝုပသမဵၼ်တု မေႇ။ ၼႆႉ ထႅဝ်ထီႉၼိုင်ႈ။ ထႅဝ်ထီႉသွင်ၵေႃႈ လႅၵ်ႈထမ်ႇမသင်ႇၶ။ ထႅဝ်ထီႉသွင်ၵေႃႈဝႃႈ သၵ်ႉၵတွႃႇ ထမ်ႇမရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ပရိလႃႇႁမ်ႇ ဝုပသမမ်ႇ ထမ်ႇမတေႇၸေႇၼ သေႃးထိၼႃႇ ၼသၼ်တု ပတဝႃႇ သပ်ႉပေႇ ၽယႃႇ ဝုပသမဵၼ်တု မေႇ။ သၵ်ႉၵတွႃႇ သင်ႇၶရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ဢႃႇႁုၼေႇယမ်ႇ ပႃႇႁုၼေႇယမ်ႇ သင်ႇၶတေႇၸေႇၼ သေႃးထိၼႃႇ ၼသၼ်တု ပတဝႃႇ သပ်ႉပေႇ ရေႃးၵႃႇ ဝုပသမဵၼ်တု မေႇ။ ဝႃႈၸိူင်ႉၼႆ ဝႃႈတင်းသၢမ်ထႅဝ်ၼႃႇ။ မၼ်းမိူၼ်ၵၼ်ၵူၺ်း လႅၵ်ႈၼိုင်ႈဢိတ်း ၼိုင်ႈဢိတ်းၵူၺ်းၼႃႇ။ မိူဝ်ႈၼႆႉ ဢဝ်ထႅဝ်ထီႉၼိုင်ႈၵွၼ်ႇၼႃႇ။ မိူဝ်ႈၼႆႉ ဢဝ်ထႅဝ်ထီႉၼိုင်ႈၵွၼ်ႇၼႃႇ။ မိူဝ်ႈၼႆႉ ဢဝ်ထႅဝ်ထီႉၼိုင်ႈ ႁႂ်ႈလႆႈၵွၼ်ႇၼႃႇ။ ပေႃးလႆႈပုတ်ႉထ ၸင်ႇၵွႆႈၵႂႃႇထမ်ႇမ၊ ပေႃးထမ်ႇမ ၸင်ႇၵွႆႈၵႂႃႇသင်ႇၶၼႃႇ။ မီးပီႈၼွင်ႉထၢမ်မႃး မၢႆၽူင်းဢႃႈ၊ တေတူၺ်းမၢႆၽူင်းႁႂ်ႈၵွၼ်ႇၼႃႇ။ 061-836-4807 ၼၼ်ႉၼႆႉ ႁႃမႂ်ႇၼႃႇ။ 083-283-1914 ဢၼ်ၼႆႉ ႁႃမႂ်ႇၼႃႇ။ 065-773-9199 ဢၼ်ၼႆႉ ႁႃမႂ်ႇ။ 0855818063 ဢၼ်ၼႆႉႁႃမႂ်ႇ။ 0988504402 ဢၼ်ၼႆႉႁႃမႂ်ႇ။ 094067 57696 ဢၼ်ၼႆႉႁႃမႂ်ႇ။ 0616344638 ဢၼ်ၼႆႉလီၶႃႈ ၸႂ်ႈလႄႈ။ မိူဝ်ႈလဵဝ်ၼႆႉ မီးၽႂ်ထၢမ်ဢႃႈ ႁေႃးပၼ်မူတ်းဢႃႈ။ ၵမ်းၼႆႉ ၵႂႃႇထႅဝ်ထီႉသွင်ဢႃႈ ၵမ်းၼႆႉၼႃႇ မၼ်းမီးၵူၼ်းထၢမ်ဢႃႈ ၵူၼ်းမႃးထၢမ်မီးၵေႃႈ မိူဝ်ႈလဵဝ်ၼႆႉ ႁဝ်းတေသွၼ်ၵႃႇထႃႇဢႃႈ ထႅဝ်ထီႉသွင် ထႅဝ်ထီႉသွင် သၵ်ႉၵတွႃႇ ထမ်ႇမရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ပရိလႃႇႁမ်ႇ ဝုပသမမ်ႇ ထမ်ႇမတေႇၸေႇၼ သေႃးထိၼႃႇ ၼသၼ်ႇတု ပတဝႃႇ သပ်ႉပေႇ ၽယႃႇ ဝုပသမဵၼ်ႇတု မေႇ။ ၼႃႇ ထႅင်ႈပႅၼ် သၵ်ႉၵတွႃႇ ထမ်ႇမရတၼမ်ႇ ဢေႃးသထမ်ႇ ဢုတမမ်ႇ ဝရမ်ႇ ပရိလႃႇႁမ်ႇ ဝုပသမမ်ႇ ထမ်ႇမတေႇၸေႇၼ သေႃးထိၼႃႇ ၼသၼ်ႇတု ပတဝႃႇ သပ်ႉပေႇ ၽယႃႇ ဝုပသမဵၼ်ႇတု မေႇ။ ဢၼ်ၼႆႉ ထႅဝ်ထီႉသွင်ၼႃႇ မၼ်းပဵၼ် ပုတ်ႉထ ထမ်ႇမ သင်ႇၶ ၼႃႇ။ မီးပီႈၼွင်ႉမႃးထၢမ်မၢႆၾူၼ်းဢႃႈ တူၺ်းမၢႆၾူၼ်းၵွၼ်ႇ။ မိူဝ်ႈၵႆႈမီးၽႂ်ထၢမ်ၼႃႇ ၵမ်းၼႆႉမီးၵူၼ်းထၢမ်ဢႃႈ 0634490329 ဢၼ်ၼႆႉႁႃမႂ်ႇ။ 0944700448 ဢၼ်ၼႆႉ သုၼ်ၼမ်ၼႃႇ ႁႃမႂ်ႇ။ 0832478894 ဢၼ်ၼႆႉလီတႄႉတႄႉ။ 096594356 ဢၼ်ၼႆႉလီတႄႉတႄႉ။ 0855818063 ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09889889291 ဢၼ်ၼႆႉလီတႄႉတႄႉၶႃႈ။ 09254375149 ဢၼ်ၼႆႉႁႃမႂ်ႇ မၼ်းမီး 73 ၶႃႈၼေႃႈ။ မူတ်းယဝ်ႉၶႃႈ မီးၵူၼ်းထၢမ်ဢႃႈ။ မီးၵူၼ်းထၢမ်ဢႃႈၶႃႈ။ ပေႃးမီးၵူၼ်းထၢမ် တေသွၼ်ၵႃႇထႃႇ မႃးယဝ်ႉ။ 0628151970 ဢၼ်ၼႆႉႁႃမႂ်ႇၶႃႈ ပႆႇၶႅမ်ႉ။ 0823894589 ဢၼ်ၼႆႉလီၶႃႈ လီတႄႉတႄႉ။ 0855818063 ႁႃမႂ်ႇၶႃႈ။ သွၼ်ၵႃႇထႃႇထႅင်ႈထႅဝ်ၼႃႇ မိူဝ်ႈၵႆႈၸဝ်ႈၵႂႃႇသွင်ထႅဝ် ၵမ်းၼႆႉထႅဝ်ထီႉသၢမ်ၶႃႈ။ ပေႃးႁဵတ်းတဵၼ်းၵေႃႈပဵၼ်သၢမ်တူၼ်ႈၼႃႇ ပေႃးႁဵတ်းတဵၼ်းၵေႃႈပဵၼ်သၢမ်တူၼ်ႈ ၼိုင်ႈတူၼ်ႈၼႆႉ ၼိုင်ႈထႅဝ် ၼိုင်ႈတူၼ်ႈၼိုင်ႈထႅဝ်။ ၵမ်းၼႆႉထႅဝ်ထီႉသၢမ်ၶႃႈ ၵႃႇထႃႇၼႆႉမီးသၢမ်ထႅဝ် ပုတ်ႉထ ထမ်ႇမ သင်ႇၶ။ ၵမ်းၼႆႉမႃးထိုင်သင်ႇၶၶႃႈ။ 0654789669 ဢၼ်ၼႆႉ 4785969 ဢၼ်ၼႆႉလီၶႃႈ လီတႄႉတႄႉ။ 0823456856 ဢၼ်ၼႆႉလီၶႃႈ လီတႄႉတႄႉ။ 0827613928 ဢၼ်ၼႆႉႁႃမႂ်ႇ။ 0943705691 ဢၼ်ၼႆႉႁႃမႂ်ႇ။ 096259456 ဢၼ်ၼႆႉလီၶႃႈ လီတႄႉတႄႉ။ 0988893991 ဢၼ်ၼႆႉလီတႄႉတႄႉ။ 0945270186 ႁႃမႂ်ႇၶႃႈ။ 0947785530 ႁႃမႂ်ႇၶႃႈ။ 0944383539 ႁႃမႂ်ႇၶႃႈ ၼႃႇ။ 05 တၢင်းလင် ဢမ်ႇၸႂ်ႈသုၼ်ၼေႃႈ ၶႃႈ ၼႆလူင် ၼႆႉလီၶႃႈ လီဢႃႈ။ 0944483539 ဢၼ်ၼႆႉလီၶႃႈ။ 0824099228 ဢၼ်ၼႆႉၸႂ်ႈလႄႈၶႃႈ။ 0988786615 ဢၼ်ၼႆႉလီၶႃႈ။ 0824813410 ဢၼ်ၼႆႉႁႃမႂ်ႇ။ 08244497139 ႁႃမႂ်ႇၶႃႈ။ 0946103413 ႁႃမႂ်ႇၶႃႈ။ မိူဝ်ႈၼႆႉ ဝၼ်းထီႉ 14 2 လိူၼ် 2020၊ မိူဝ်ႈၼႆႉ ဝၼ်းထီႉ 14 2 လိူၼ် 2021 ၼႃႈ။ မိူဝ်ႈၼႆႉ ဝၼ်းထီႉ 14 2 လိူၼ် 2021 ပိူၼ်ႈဝႃႈ ၼႂ်းၵမ်ႇၽႃႇၼႆႉ ႁႂ်ႈႁၵ်ႉၵၼ် ၼႃႈ ႁႂ်ႈႁၵ်ႉၵၼ်။ မိူင်းဢၼ်ပိူၼ်ႈၶိုၼ်ႈယႂ်ႇ မိူင်းဢၼ်ပိူၼ်ႈလွတ်ႈလႅဝ်းၵွၼ်းၶေႃယဝ်ႉ ပိူၼ်ႈၵေႃႈမၵ်းမၼ်ႈ ပဵၼ်ဝၼ်းဢၼ်ႁၵ်ႉၵၼ်ၼႆၶႃႈဝႃႈ။ ၼႂ်းမိူင်းတႆးႁဝ်းၵေႃႈ ပိူၼ်ႈမၵ်းမၼ်ႈ လိူၼ် 3 မႂ်ႇ 13 ၶမ်ႈ ဝၼ်းဢၼ်ၸဝ်ႈၶုၼ်သၢမ်လေႃးၵိူတ်ႇ မိူဝ်ႈ 13 ၼႃႈ မိူဝ်ႈပီ 13 ၼႃႈ မိူဝ်ႈပၢၼ်ဢလွင်းၼၼ်ႉၵႃႈ မိူဝ်ႈ 13 မိူဝ်ႈပီတိုၵ်ႉလႆႈ 13 ၼၼ်ႉၵႃႈ ၼၼ်ႉၼႃႇ ပိူၼ်ႈႁဵတ်း လိူၼ် 3 မႂ်ႇ 3 ၶမ်ႈ ႁဵတ်းဝၼ်းၵိူတ်ႇမိူင်း ဝၼ်းၵိူတ်ႇၶုၼ်ႁေႃၶမ်း ယင်းၵေႃႈ ဝၼ်းၵိူတ်ႇၸဝ်ႈသၢမ်လေႃးၵဵင်းတွင်းၼႆႉ ဝၼ်းတၢင်းႁၵ်ႉတႆး။ တီႈမိူဝ်ႈၼႆႉၼႆႉ ပဵၼ်ဝၼ်းထီႉ 14 2 လိူၼ် ၼႂ်းၵူႈပီၵူႈပီၼႆႉ ပိူၼ်ႈႁဵတ်းဝၼ်းတၢင်းႁၵ်ႉမိူင်းပိူၼ်ႈၼႃႇ။ ပိူၼ်ႈဝႃႈ ၶုၵ်းၸႂ်လႆႈဝၼ်းႁၵ်ႉၵၼ်ၼႃႇ။ ဢၼ်ၼၼ်ႉၵေႃႈ မၼ်းပဵၼ်ဢပုမ်ႇ မိူၼ်ၸိူင်ႉတႆးၵူၺ်း ႁဝ်းတူၺ်းပိုၼ်းၼႆႉ မၼ်းပဵၼ်ဢပုမ်ႇႁေၵေႃႈ ၶဝ်ႁၵ်ႉၵၼ်ႁေလႆႈ တၢႆၵႂႃႇတင်းသွင်ၵေႃႉ။ ၼႂ်းမိူင်းတႆးၵေႃႈမီးယူႇၼႃႇ ၶုၼ်သၢမ်လေႃး ၼၢင်းဢုပဵမ်ႇၼႆႉ ႁၵ်ႉၵၼ် လႆႈႁၵ်ႉၵၼ် လႆႈတၢႆတင်းသွင်ၵေႃႉ။ မၼ်းပေႃးတၢႆယဝ်ႉၼႆ မၼ်းပွင်ႇဝႃႈ ဢမတ ပဵၼ်ဢမတ။ ပေႃးတၢႆယဝ်ႉၼႆ မၼ်းယဝ်ႉၼႃႇၼေႃႈ။ ပေႃးယဝ်ႉၵေႃႈ ပဵၼ်ဢမတ။ ၼိရၼ်ႇတွၼ်ႇ ၼိရၼ်ႇတွၼ်ႇၼႆႉ ပဵၼ်တႃႇသေႇ ႁၵ်ႉၵၼ်တႃႇသေႇ မၼ်းလႆႈပႅတ်ႈၵၼ်ဢဝ်လူး ပေႃးတၢႆၸွမ်းၵၼ်ဢဝ်ၼႆႉ ဝၼ်းႁၵ်ႉၵၼ်။ မိူဝ်ႈၼႆႉ ဝၼ်းထီႉ 14 တူၺ်းထႅင်ႈၵွင်ႈ မိူဝ်ႈၵႆႈၼႆႉ ႁွတ်ႈထိုင် 139 ၵမ်းၼႆႉ သိုပ်ႇမႃးထႅင်ႈ 0946133413 ဢၼ်ၼႆႉ ႁႃမႂ်ႇ။ 0962559456 ဢၼ်ၼႆႉ လီတႄႉတႄႉ။ 0962594356 ဢၼ်ၼႆႉ လီတႄႉတႄႉ။ 0619244434 ၼႃႇ ၸႂ်ႉလႆႈ။ 0695688997 ဢၼ်ၼႆႉၵေႃႈ ၸႂ်ႉလႆႈယူႇၼေႃႈ။ 060869778515 ဢၼ်ၼႆႉ ၸႂ်ႉလႆႈ။ 0962594356 ၼႃႇ ၵေႃႈၸႂ်ႉလႆႈ။ ႁွတ်ႈတီႈ 0962594356 ၼႃႇ။ ၵမ်းၼႆႉ သိုပ်ႇၵႂႃႇ ၵႃႇထႃႇၶေႃႈထီႉသၢမ် ၵႃႇထႃႇထႅဝ်ထီႉသၢမ် ၼႃႇ။ မိူဝ်ႈပီႈၼွင်ႉထၢမ် ႁဝ်းတေသွၼ်ၵႃႇထႃႇ ၵႃႇထႃႇယူႇလီၵိၼ်ဝၢၼ်။ ၵူၼ်းႁဝ်းၶႃႈၼႆႉ ပေႃးယူႇလီၵေႃႈ ၸူၵ်ႈလီဢႃႈ၊ ပေႃးယူႇလီၵေႃႈ လၢပ်ႈလီဢႃႈ။ ပေႃးႁဝ်းယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈလႆႈ ႁႃငိုၼ်းၵေႃႈလႆႈ။ 0617230908 ဢၼ်ၼႆႉ ႁႃမႂ်ႇ။ 0979936696 ဢၼ်ၼႆႉလႆႈ ၸႂ်ႉလႆႈ။ 062674 67 ၼႆႉပဵၼ် ၸႂ်ႉၶႃႈ ႁႃမႂ်ႇၼႃႇ ႁႃမႂ်ႇ။ ၵႃႇထႃႇထႅဝ်ထီႉသၢမ်ၼေႃႈ၊ ၵႃႇထႃႇထႅဝ်ထီႉသၢမ်။ သၵ်ႉၵတွႃႇ သင်ႇၶရတၼံ ဢေႃးသထံ ဢုတမံ ဝရံ ဢႃႇႁုၼေႇယံ ပႃႇႁုၼေႇယံ သင်ႇၶတေႇၸေႇၼ သေႃးထိၼႃႇ သေႃးထိၼႃႇ နဿန္တု ပတ္တဝႃႇ သပ်ႉပေႇ ရေႃးၵႃႇ ဝုပသမဵၼ်ႇတု မေႇ။ ၼႆႉ လၢတ်ႈသၢမ်ၵမ်း။ သၵ်ႉၵတွႃႇ သင်ႇၶရတၼံ ဢေႃးသထံ ဢုတမံ ဝရံ ဝရံ ဢႃႇႁုၼေႇယံ ပႃႇႁုၼေႇယံ သင်ႇၶတေႇၸေႇၼ သေႃးထိၼႃႇ ၼသၼ်ႇတု ပတ်ႉတဝႃႇ သပ်ႉပေႇ ရေႃးၵႃႇ ဝုပသမဵၼ်ႇတု မေႇ။ ဢဝ်ထႅင်ႈၵမ်း။ သၵ်ႉၵတွႃႇ သင်ႇၶရတၼံ ဢေႃးသထံ ဢုတမံ ဝရံ ဢႃႇႁုၼေႇယံ ပႃႇႁုၼေႇယံ သင်ႇၶတေႇၸေႇၼ သေႃးထိၼႃႇ ၼသၼ်ႇတု ပတ်ႉတဝႃႇ သပ်ႉပေႇ ရေႃးၵႃႇ ဝုပသမဵၼ်ႇတု မေႇ။ ၼႆႉ ၵႃႇထႃႇယူႇလီၵိၼ်ဝၢၼ် သၢမ်ထႅဝ်ဢႃႉ ၸေး ပုတ်ႉထ ထမ်ႇမ သင်ႇၶ ၸေးၼႃႇ။ ၵႃႇထႃႇသၢမ်ထႅဝ် လွတ်ႈၵူႈဝၼ်းၵူႈဝၼ်းၵေႃႈလႆႈ၊ ပဝ်ႇၼမ်ႉႁႂ်ႈၵိၼ်ၵေႃႈလႆႈ၊ ပဝ်ႇမၢၵ်ႇမႆႉႁႂ်ႈၵိၼ်ၵေႃႈလႆႈ။ ပေႃးဝႃႈပဝ်ႇမၢၵ်ႇမႆႉၵေႃႈ ပဝ်ႇၸဵတ်းၵမ်း၊ ပေႃးပဝ်ႇၸဵတ်းၵမ်း ဢဝ်ၵႂႃႇဝႃႈ သႃႇထု ႁႂ်ႈပဵၼ်ဢီႈယႃလီသေၵမ်းၶႃႈ၊ သႃႇထု ႁႂ်ႈပဵၼ်ယႃဢႃႇယုဝတ်ႉတၼသေၵမ်းၶႃႈ ၼႆၼႃႇ။ ဢီႈယႃဢႃႇယုဝတ်ႉတၼ ပေႃးၽႂ်ၶႂ်ႈၵိၼ် ယူႇလီ ဢႃႇယုယၢဝ်း ဢဝ်ၶိူဝ်းသၢႆမၼ်းၼွႆႉ ၼိုင်ႈ ၼမ်ႉၼၵ်း 1 ၵႂ်ႈၵေႃႈလႆႈၼႃႇ။ ၶိူဝ်းသၢႆမၼ်းၼွႆႉ တၢၵ်ႇႁႅင်ႈ တမ်ၽွင်ၽွင် ၶိုင်ၶျေႃးၶျေႃး၊ ယဝ်ႉၵေႃႈ မၢၵ်ႇၽိတ်ႉပွမ်ႈ တၢၵ်ႇႁႅင်ႈ တမ်ၽွင် ၶိုင်ၶျေႃးၶျေႃး ၼမ်ႉၼၵ်းပဵင်းၵၼ်။ ဢဝ်မႃးၼွၵ်ႈၼမ်ႉၽိုင်ႈ ယဝ်ႉၵေႃႈ ႁဵတ်းတူလုင်းတူလုင်း ႁႂ်ႈၵိၼ်ဝၼ်းလုင်းဝၼ်းလုင်း၊ ပေႃးတိုၼ်ႇမႃးၵိၼ်ၼိုင်ႈလုင်း ပေႃးတိုၼ်ႇမႃးၵိၼ်ၼိုင်ႈလုင်း ပဵၼ်ဢီႈယႃဢႃႇယုဝတ်ႉတၼ။ ၵမ်းၼႆႉသမ်ႉ ၶိူဝ်းသၢႆမၼ်းၼွႆႉၼႆႉ ပေႃးဝၼ်းသဝ် ဢဝ်ၶဝ်ႈသၢၼ်ၵႂႃႇဝႆႈဢဝ် ၵႂႃႇဝႆႈဢဝ်တီႈၶိူဝ်းသၢႆမၼ်းၼွႆႉဝႃႈ ဢၼ်ၼႆႉႁႃႉပဵၼ်ဢီႈယႃလီ၊ ဢၼ်ၼႆႉႁႃႉပဵၼ်ယႃႁႅင်းလူင် ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ ၼႆႉဢႃႉပဵၼ်ဢီႈယႃလီဝႃႈၼႆ။ ဢဝ်ၶဝ်ႈသၢၼ်ၵႂႃႇဝႆႈႁေၵေႃႈ တႅပ်းဢဝ်ၶိူဝ်းသၢႆမၼ်းၼွႆႉ ဢၼ်ၼုမ်ႇၼုမ်ႇၼၼ်ႉ တႅပ်းဢဝ်ၶိူဝ်းၼုမ်ႇၼုမ်ႇၼၼ်ႉ မႃးသွႆးဝၢင်းဝၢင်း ပေႃးသွႆးဝၢင်းဝၢင်းယဝ်ႉၼႆ ဢဝ်သႂ်ႇၼႂ်းၶူတ်ႇပလႅင်းဝႆႉ။ ပေႃးဢဝ်သႂ်ႇၼႂ်းၶူတ်ႇယဝ်ႉၼႆ ဢဝ်ၼမ်ႉၽိုင်ႈၼႆႉၸေႈဝႆႉ။ ပေႃးၵၢင်ၼႂ်တိုၼ်ႇမႃးၵိၼ် ၼိုင်ႈၼႂ်သၢမ်ၶႅပ်း သၢမ်ၶႅပ်း ၵဵဝ်ႇၵိၼ် တင်းၼမ်ႉၽိုင်ႈ တင်းၶိူဝ်းသၢႆမၼ်းၼွႆႉ ဢၼ်ပဵၼ်ၶႅပ်းပဵၼ်ၶႅပ်း ၵဵဝ်ႇၵိၼ် ၼိုင်ႈၼႂ်သၢမ်ၶႅပ်း သၢမ်ၶႅပ်း ၵိၼ်ၵူႈၼႂ် ပေႃးတိုၼ်ႇမႃးၵိၼ်ၵမ်းလဵဝ် ပဵၼ်ဢီႈယႃႁႅင်းလူင် ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ ဢီႈယႃႁႅင်းလူင် ဢႃႇယုဝတ်ႉတၼၶႃႈဢေႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၽႂ်ၶႂ်ႈၵိၼ်ဢီႈယႃလီ မိူဝ်ႈၼႆႉလူႇဢီႈယႃသွင်ၼႄးၶႃႈ။ ၼႄးထီႉၼိုင်ႈ ၼႄးထီႉၼိုင်ႈၼႆႉ မၢၵ်ႇၽိတ်ႉပွမ်ႈ တၢၵ်ႇႁႅင်ႈ တမ်ၽွင်ၽွင် ၶိုင်ၶျေႃးၶျေႃး 1 ၵီႇလူဝ်ႇၼႃႇၶႃႈ 1 ၸွႆႉၼႃႇၶႃႈ ၼမ်ႉၼၵ်း ၶိူဝ်းသၢႆမၼ်းၼွႆႉ သွႆးႁႅင်ႈႁႅင်ႈ တၢၵ်ႇႁႅင်ႈ တမ်ၽွင် ၶိုင်ၶျေႃးၶျေႃး ဢဝ်မႃးလေႃးၵၼ် ၼမ်ႉၼၵ်းပဵင်းၵၼ်ၶႃႈ။ ပေႃးဢဝ်မႃးလေႃးၵၼ် ဢဝ်ၼမ်ႉၽိုင်ႈၼွၵ်ႈ ၼွၵ်ႈဝႆႉၼႂ်းဢုမ် ႁေၵေႃႈ ၸေႃႉၵိၼ်ဝၼ်းၸေႃႉ ဝၼ်းၸေႃႉ ပေႃးတိုၼ်ႇမႃးၵိၼ်ၵမ်းလဵဝ် ပေႃးတိုၼ်ႇမႃးၵိၼ်ၵမ်းလဵဝ်ၼႃႇ။ ပေႃးၶႂ်ႈႁဵတ်းလုင်း ႁဵတ်းလုင်းၵေႃႈလႆႈ၊ ပေႃးဢမ်ႇၶႂ်ႈႁဵတ်းလုင်းၵေႃႈ ၸေႃႉၵိၼ်ဢဝ်ၵေႃႈလႆႈ။ ၵိၼ်ဝၼ်းၸေႃႉ ဝၼ်းၸေႃႉ ပေႃးတိုၼ်ႇမႃး ပဵၼ်ဢီႈယႃ ယူႇလီမီးႁႅင်း ဢသၢၵ်ႈယိုၼ်းယၢဝ်းၶႃႈ။ ထႅင်ႈၼႆႉသမ်ႉ ၶိူဝ်းသၢႆမၼ်းၼွႆႉ ၵႂႃႇဝႆႈဢဝ် ယွၼ်းသူးဢဝ် ၼႂ်းဝၼ်းသဝ် ဢဝ်ၶဝ်ႈသၢၼ်ၵႂႃႇဝႆႈဢဝ် ႁေၵေႃႈ မႃးသွႆးသေသေ သႂ်ႇၼႂ်းဢုမ် ဢဝ်ၼမ်ႉၽိုင်ႈၸေႈဝႆႉ ၵိၼ်ၼိုင်ႈဝၼ်းသၢမ်ၶႅပ်း သၢမ်ၶႅပ်း ပေႃးတိုၼ်ႇမႃးၵိၼ်ၵမ်းလဵဝ်။ ဢၼ်ၼႆႉပဵၼ်ယႃႈႁႅင်းလူင် ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ။ ပေႃးၽႂ်ၶႂ်ႈၵိၼ်ဢီႈယႃႈလီၵေႃႈ ႁဵတ်းၵိၼ်ႁင်းၵူၺ်း ဢမ်ႇလႆႈသိုဝ်ႉ ဢမ်ႇလႆႈသဵင်ႈငိုၼ်းၼႃႇ ၼႆႉဢီႈယႃႈလီၶႃႈၼႃႇ။ မႃး သိုပ်ႇတူၺ်းမၢႆၽူင်းထႅင်ႈ။ မႃးၵႆႉၽတ်းၼႆႉ မႃးထႅင်ႈ။ 0633369635 ဢၼ်ၼႆႉ လီတႄႉတႄႉၶႃႈ။ 0619343435 ဢၼ်ၼႆႉၵေႃႈ လီယူႇၶႃႈ။ မႃးထႅင်ႈၵေႃႉ 0620642294 ဢၼ်ၼႆႉ ၼႂ်းသုၼ်ၼႂ်းၵၢင် ပေႃးၼႂ်းၵၢင်မီးသုၼ်တႄႉ ဢမ်ႇလီ။ မၼ်းမိူၼ်ၼင်ႇႁဝ်းမီးထူင်ႁူဝ်ႈ ထွင်းႁူဝ်ႈ ပုင်းႁူဝ်ႈၼႃႇ။ ပုင်းႁူဝ်ႈၼႆႉ ပုင်းႁူဝ်ႈမီးႁူး မၼ်းဢမ်ႇလႆႈဢႃႈ ၸႂ်ႉဢမ်ႇလႆႈဢႃႈၼႃႇ။ ပေႃးပဵၼ်ထူင်ႁူဝ်ႈ ပေႃးသႂ်ႇႁၢင်ႈၵွင်လွတ်ႈလူင်း၊ ပေႃးပဵၼ်ထွင်းႁူဝ်ႈ သႂ်ႇႁၢင်ႈၵွင်လွတ်ႈလူင်း။ ထွင်းႁူဝ်ႈ ထူင်ႁူဝ်ႈ ပုင်းႁူဝ်ႈ ပိူၼ်ႈၸႂ်ႉ။ 0616928754 ဢၼ်ၼႆႉလီၶႃႈ လီဢႃႈ။ ယဝ်ႉၵေႃႈ 0634915243 ဢၼ်ၼႆႉၵေႃႈလီၶႃႈ။ 0948471004 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ႁႃမႂ်ႇ။ 0628783962 ဢၼ်ၼႆႉလီတႄႉတႄႉၶႃႈၼေႃႈ။ 0940376359 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ တႅမ်ႈမႃးလုၵ်ႈ တႅမ်ႈမႃး ၶႂ်ႈထၢမ်ၵေႃႈ 0914958543 ဢၼ်ၼႆႉမၼ်းပႃးတူဝ်ငိုၼ်းၼေႃႈ ႁႃထႅင်ႈဢၼ် ႁႂ်ႈမီးငိုၼ်း။ 0926485145 ၶႅမ်ႉ။ 0946741904 ဢၼ်ၼႆႉႁႃမႂ်ႇၶႃႈ။ 062661719 ႁႂ်ႈပႃးတူဝ်ငိုၼ်းၶႃႈလႃႈ။ ပႃးတူဝ်ငိုၼ်းၼေႃႈ။ ပေႃးဢမ်ႇပႃးတူဝ်ငိုၼ်းၼႆႉ ဢမ်ႇမီးငိုၼ်းဢေႃႈ။ ပေႃးဢမ်ႇမီးငိုၼ်း တေဢဝ်ၵႃႈလႂ်ၸၢႆႇလႃႈ။ ပေႃးၵႂႃႇသိုဝ်ႉမၢႆၽူင်း လူဝ်ႇပႃးတူဝ်ငိုၼ်းၼိုင်ႈ။ သိုဝ်ႉဢၼ်တူဝ်မီးငိုၼ်းၵႃႈ။ မီးငိုၼ်း 0926485145 ၶႅမ်ႉ။ 0946741904 ဢၼ်ၼႆႉႁႃမႂ်ႇၶႃႈ။ 062661 တူၺ်းၸမ်ၼႃႇ ၵေႃႈဢမ်ႇႁၼ်။ 0920920172826 ဢၼ်ၼႆႉႁႃမႂ်ႇၶႃႈ။ 0823456856 ဢၼ်ၼႆႉလီယူႇၶႃႈ။ 0941494754 ဢၼ်ၼႆႉၵေႃႈလႆႈၶႃႈ။ 0994525694 ဢၼ်ၼႆႉလီတႄႉတႄႉၶႃႈၼႆႉ။ 0945909288 ၼေႃႈ။ ယႃႇပေၸႂ်ႉႁိုင်ၼႃႇ။ 096825444656 ဢၼ်ၼႆႉ ၶႅမ်ႉပႅတ်ႈၼႆႉ 656 ၼႆႉ လီၵႄႈ။ 0626641719 ဢၼ်ၼႆႉၵေႃႈလီၶႃႈ။ 0807082451 ဢၼ်ၼႆႉ သုၼ်ၼမ်ၼႃႇ။ 0824546482 ဢၼ်ၼႆႉ ၸႂ်ႉလႆႈၶႃႈ။ 0617085494 မီးသုၼ်ၼႂ်းၵၢင် ႁႃမႂ်ႇၶႃႈ။ 083153 ယဝ်ႉၵေႃႈ 93 ၵၼ်တေႃႇၶႃႈ 905 ၼႆႉ ဢမ်ႇလီ ႁႃမႂ်ႇၶႃႈ။ 0830796869 ဢၼ်ၼႆႉ ႁႃမႂ်ႇၶႃႈ။ 09363186 7 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 085273284 ႁႃမႂ်ႇၶႃႈ။ 061853 0824712963 ႁႃမႂ်ႇၶႃႈ။ 0945695720 ႁႃမႂ်ႇၶႃႈ။ ႁႃမႂ်ႇ။ 0620343692 ႁႃမႂ်ႇၶႃႈ။ လီၶႃႈ။ မၢႆၽူင်းလီ ႁႃငိုၼ်းငၢႆႈ၊ မၢႆၽူင်းလီ ႁႃငိုၼ်းလႆႈငၢႆႈ။ ပေႃးၽႂ်မီးမၢႆၽူင်းလီ မီးငိုၼ်း မီးၵၢၼ်ငၢၼ်းလီ မီးငိုၼ်းလီ။ 0990800152 ႁႃမႂ်ႇၶႃႈ။ 0993839885 ဢၼ်ၼႆႉလီၶႃႈ။ တူၺ်းၵၼ်ၼႄၵႂႃႇ။ ဢူဝ်ႈ တေလႆႈတူၺ်းငၢႆႈဢိတ်းၼေႃႈ။ တူၺ်းၵႆၼႃႇ ႁႃဢမ်ႇႁၼ်၊ တူၺ်းၸမ်ၼႃႇၵေႃႈ သမ်ႉဢမ်ႇႁၼ်။ တူၺ်းၼႂ်းၶိူင်ႈၼႄၵႂႃႇ။ 0942882895 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ 0950433812 ဢၼ်ၼႆႉႁႃမႂ်ႇၶႃႈ။ 0619394326 ဢၼ်ၼႆႉၸႂ်ႉလႆႈၶႃႈၼေႃႈ။ 0824785164 ဢၼ်ၼႆႉလီၶႃႈ။ 0918549074 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0949385227 ဢၼ်ၼႆႉႁႃမႂ်ႇၶႃႈ။ 0928690566 ယႃႇပေၸႂ်ႉႁိုင်ၼႃႇ၊ ပေႃးမီးငိုၼ်းၵေႃႈ သိုဝ်ႉဢၼ်မႂ်ႇ သိုဝ်ႉဢၼ်ၶႅမ်ႉၶႅမ်ႉ။ 0979578359 ၼႆႉ ၸႂ်ႉလႆႈၶႃႈ။ 0946163401 ႁႃမႂ်ႇၶႃႈ။ 0622824178 ဢၼ်ၼႆႉလီၶႃႈ။ 0629355985 ဢၼ်ၼႆႉလီၶႃႈ။ 092996157 ဢၼ်ၼႆႉလီၵျႃႉၶႃႈ လီၶႃႈ။ 0617085494 ဢၼ်ၼႆႉႁႃမႂ်ႇၶႃႈ။ 0823561404 ဢၼ်ၼႆႉႁႃမႂ်ႇၶႃႈ။ 092996157 ဢၼ်ၼႆႉလီၶႃႈဢေႃႈ။ 0944695133 ႁၢမ်းမႂ်ႇၶႃႈ။ 06158345655။ 0921072826 ႁၢမ်းမႂ်ႇၶႃႈ။ 09898046751 ႁၢမ်းမႂ်ႇၶႃႈ။ 0988916944 ႁၢမ်းမႂ်ႇၶႃႈၼေႃႈ။ ပေႃးတေလႆႈၸူမ်းမွင်းဢဝ် ၶၢႆၶႃႈဢေႃႈ၊ ပေႃႈသြႃႇၶၢႆဢေႃႈ။ ပေႃးၶႂ်ႈလႆႈပိူဝ်းထူဝ်းလီလီၵေႃႈ ၵပ်းသိုပ်ႇမႃးတီႈပေႃႈသြႃႇၼႃႈ၊ ပေႃႈသြႃႇၶၢႆၶႃႈဢေႃႈ။ 030976914 ဢၼ်ၼႆႉ ႁၢမ်းမႂ်ႇၶႃႈ။ 0942979823 ဢၼ်ၼႆႉ လီၶႃႈဢေႃႈ၊ လီၶႃႈဢေႃႈ။ ပေႃးၶႂ်ႈလႆႈမၢႆၽူင်းလီလီၼႃႇ မႃးႁႃပေႃႈသြႃႇလႆႈၶႃႈဢေႃႈ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ယဝ်ႉၵေႃႈ ဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၵူၼ်းႁဝ်းၶႃႈ ၵိူတ်ႇမႃးပဵၼ်ၵူၼ်း လူဝ်ႇလႆႈသၢင်ႈပႃႇရမီႇၼမ်ၼမ်၊ လူဝ်ႇႁဵတ်းတၢင်းလီ ပုၼ်ႈတႃႇတေၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈၶႃႈၼေႃႈ။ ၸၢတ်ႈၼႃႈၼၼ်ႉ ဢမ်ႇႁၼ်ဝႆႉသေၵွၼ်ႇ၊ ၸၢတ်ႈၼႆႉ လူဝ်ႇလႆႈၶျၢမ်းသႃႇ။ ႁဝ်းၶႃႈ လူဝ်ႇလွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼမ်ၼမ်၊ ဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တေလႆႈၸၢတ်ႈၼႆႉၵမ်းလဵဝ်။ လႄႈၵေႃႈ မီးမၢႆၽူင်းလီလီၸႂ်ႉၼႃႇ၊ 0946864496 ဢၼ်ၼႆႉ လီၶႃႈ လီတႄႉတႄႉ။ 0615834655 ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ 0992347539 ဢၼ်ၼႆႉ လီၶႃႈ။ 0611926676 ဢၼ်ၼႆႉ မၼ်းလီ ႁၢမ်းမႂ်ႇၶႃႈ။ 0634367298 ဢၼ်ၼႆႉ မၼ်းလီ ႁၢမ်းမႂ်ႇၶႃႈ၊ ႁၢမ်းမႂ်ႇလႃႈ မၼ်းလီၶႃႈ။ 0873369896 ၼႃႇ ႁၢမ်းမႂ်ႇၼႃႇ။ 0949375431 ဢၼ်ၼႆႉ ႁၢမ်းမႂ်ႇၶႃႈ။ 0617094022 ဢၼ်ၼႆႉၵေႃႈ ႁၢမ်းမႂ်ႇၶႃႈၼႃႇ။ 0814367457 ဢၼ်ၼႆႉ ႁၢမ်းမႂ်ႇၶႃႈ။ 0993839885 ဢၼ်ၼႆႉ လီၶႃႈဢေႃႈ။ ၶႃႈ တေလႆႈၸုမ်ႈမွင်းဝႆႉယူႇ။ တေလၢတ်ႈၼႄဝႃႈ ပေႃးၵႂႃႇသိုဝ်ႉမၢႆၽူင်း ဢဝ်ၸိူင်ႉႁိုဝ်လီၼႆၼႃႇ ၶႃႈတေလၢတ်ႈၼႄသူၸဝ်ႈ၊ သူၸဝ်ႈတႅမ်ႈဝႆႉ မၢႆဝႆႉ သႂ်ႇထူင်ဝႆႉ။ ပေႃးၵႂႃႇတီႈပိူၼ်ႈၶၢႆမၢႆၽူင်း ႁႂ်ႈၵႂႃႇလိူၵ်ႈ ႁႂ်ႈၵႂႃႇလိူၵ်ႈဢဝ်ႁင်းၵူၺ်း။ ယႃႇပေတၵ်ႉသဵင် ယႃႇပေထၢမ်ၸဝ်ႈလၢၼ်ႉ ယႃႇပေထၢမ်ၸဝ်ႈသႅင်။ ပေႃးႁဝ်းၵႂႃႇထၢမ်ၼႆ ၵမ်းၶဝ်တေလႃႇႁဝ်း။ ၵွပ်ႈပိူဝ်ႈဝႃႈ တၢင်းလူဝ်ႇႁဝ်းၼႆႉ ႁဝ်းလူဝ်ႇတင်ႈသတိ တင်ႈသမႃႇထိ ႁဵတ်းၵေႃႈႁႃႁင်းၵူၺ်း။ ဢၼ်သူၸဝ်ႈလူဝ်ႇတႅမ်ႈဝႆႉဝႃႈ ပေႃးၵႂႃႇႁႃ ဢၼ်လူဝ်ႇလႆႈဝႄႈ လူဝ်ႇလႆႈဝႄႈ လူဝ်ႇလႆႈငိူင်ႉဝႄႈၼႃႇ။ ပေႃးၵႂႃႇသိုဝ်ႉ လူဝ်ႇလႆႈငိူင်ႉဝႄႈ ယႃႇပေဢဝ်လႃးလႃး တၢင်းၵၢင်ႁိုဝ် တၢင်းငဝ်ႈႁိုဝ် တၢင်းပၢႆႁိုဝ် ပေႃးပႃး ၼႂ်းမၢႆၽူင်းၼႆႉ ပေႃးပႃး 12 21 ယႃႇပေဢဝ်လႃးလႃး။ 12 ၵေႃႈဢမ်ႇဢဝ် 21 ၵေႃႈဢမ်ႇဢဝ်။ ပေႃးပႃး 13 31 ၵေႃႈယႃႇပေဢဝ်။ ပေႃးမၼ်းပႃး 67 ဢမ်ႇၼၼ်ၵေႃႈ ပႃး 76 ယႃႇပေဢဝ်။ ပေႃးမၼ်းပႃး 18 ဢမ်ႇၼၼ်ၵေႃႈ 81 ယႃႇပေဢဝ်။ ပေႃးမၼ်းပႃး 27 ဢမ်ႇၼၼ်ၵေႃႈ 72 ယႃႇပေဢဝ်။ ပေႃးမၼ်းပႃး 37 ဢမ်ႇၼၼ်ၵေႃႈ 73 ၵေႃႈ ယႃႇပေဢဝ်။ ပေႃးမၼ်းပႃး 67 ဢမ်ႇၼၼ်ၵေႃႈ 76 ၵေႃႈ ယႃႇပေဢဝ် ႁႂ်ႈဝႄႈႁေ ၼႃႇ။ ပေႃးၶႂ်ႈမီးငိုၼ်းၼမ်ၼႆ လူဝ်ႇသိုဝ်ႉ 878 ၼႆႉ မီးငိုၼ်းၼမ်ထူၼ်ႈၼႃႇ။ 878၊ 828 ၼႆႉ၊ 789၊ 289၊ 159 ၸိူဝ်းၼႆႉ မီးငိုၼ်းၼမ်ၼႃႇ ၼႃႇ။ ပေႃးပဵၼ်တူဝ်လီလီၵေႃႈ 424၊ 626၊ 636၊ 656၊ 646၊ 969 ၸိူဝ်းၼႆႉ မီးငိုၼ်းၼမ်ထူၼ်ႈဢႃႉ။ ပေႃးသူၸဝ်ႈၸႂ်ႉမၢႆၼပ်ႉ တူဝ်မီးငိုၼ်း သူၸဝ်ႈၵေႃႈ တေမီးငိုၼ်းၸႂ်ႉတႃႇသေႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈသတိ ႁင်းၽႂ်ႁင်းမၼ်း ပၼ်ဢၵျူဝ်းတႃႇတူဝ်ႁဝ်းၼႆႉ ပေႃးႁဝ်းၵႂႃႇယွၼ်းပိူၼ်ႈ ပိူၼ်ႈၵေႃႈဢမ်ႇပၼ်ႁဝ်း၊ ပေႃးႁဝ်းၵႂႃႇပိုင်ႈပိူၼ်ႈ ပိူၼ်ႈၵေႃႈဢမ်ႇၶႂ်ႈၸွႆႈႁဝ်း။ ႁဝ်းလူဝ်ႇၶိုၼ်းၸွႆႈတူဝ်ႁဝ်း၊ တူဝ်ႁဝ်းၶိုၼ်းၸွႆႈတူဝ်ႁဝ်း၊ မိုဝ်းႁဝ်းၶိုၼ်းၸွႆႈတူဝ်ႁဝ်း၊ သူပ်းႁဝ်းၶိုၼ်းၸွႆႈတူဝ်ႁဝ်း၊ ၸႂ်ႁဝ်းၶိုၼ်းၸွႆႈတူဝ်ႁဝ်း။ ႁဝ်းၶိုၼ်းၸွႆႈတူဝ်ႁဝ်းၼႆႉ တေလႆႈလီသေဢွၼ်တၢင်းသေၵဝ်ႇ။ ႁဝ်းလူဝ်ႇၶိုၼ်းတူၺ်းၶိုၼ်းတူဝ်ႁဝ်း၊ လူဝ်ႇၶိုၼ်းၸွႆႈၶိုၼ်းတူဝ်ႁဝ်း။ ႁဝ်းလူဝ်ႇလႆႈမီးမၢႆၽူင်းလီ တႃႇဢၼ်တေၵိုၵ်းၵပ်းၸပ်းတူဝ်ႁဝ်းၼၼ်ႉ ႁႂ်ႈပဵၼ်ဢၼ်လီ ပုၼ်ႈတႃႇတေၸွႆႈႁဝ်း ႁဵတ်းၵၢၼ်ႁဵတ်းငၢၼ်း ၵႂႃႇမႃးမႃး ယူႇသၢင်ႈၵိၼ်သဝ်း ႁႃငိုၼ်းႁႃၶမ်း မၼ်းတေၸွႆႈႁဝ်းလႆႈ။ ၵွပ်ႈပိူဝ်ႈႁဝ်းလူဝ်ႇဢဝ်လီမႃးၸႂ်ႉ၊ ပွင်လီ မၼ်းတေလီၵူႈမဵဝ်း၊ ၵၢၼ်ငၢၼ်းၵေႃႈလီ၊ ၵၢၼ်ငိုၼ်းၵေႃႈလီ၊ တၢင်းႁၵ်ႉၵေႃႈလီ၊ ပၢႆးယူႇလီၵေႃႈၶႅမ်ႉ၊ ၵႂႃႇတၢင်းလႂ်ၵေႃႈလွတ်ႈၽေး။ ပေႃးမၼ်းလီ မၼ်းတေလီၵူႈမဵဝ်း၊ ပေႃးဝႃႈမၼ်းဢမ်ႇလီ မၼ်းဢမ်ႇလီသေမဵဝ်း ၼႃႇ။ တွင်းဝႆႉၶႃႈၼႃႇ။ 099331209 ဢၼ်ၼႆႉ ႁႃမႂ်ႇၶႃႈ။ 0858589459 ဢၼ်ၼႆႉ ၸႂ်ႉလႆႈၶႃႈ။ 0805982840 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 0882649127 ဢၼ်ၼႆႉ ႁႃမႂ်ႇၶႃႈ။ လီၶႃႈ ႁႃမႂ်ႇၶႃႈၼႃႇ။ 0882649127 ၼႆႉ ပိူၼ်ႈၸႂ်ႉ၊ 12 ၵေႃႈ ပိူၼ်ႈၸႂ်ႉ၊ 27 ၵေႃႈ ပိူၼ်ႈၸႂ်ႉၼႃႇ။ ႁႃမႂ်ႇၶႃႈၼႃႇ။ 0979403429 ဢၼ်ၼႆႉၵေႃႈ မီးသုၼ်ၼႂ်းၵၢင်။ ပေႃးမီးသုၼ်ၼႂ်းၵၢင်ၼႆႉ မိူၼ်ၼင်ႇ ထွင်းႁူဝ်ႈ ထူင်ႁူဝ်ႈ ပုင်းႁူဝ်ႈၼႃႇ။ ႁဝ်းဢဝ်မႃးၸႂ်ႉ ႁဝ်းၵေႃႈၺႃးဢၼ်ႁူဝ်။ ပေႃးပုင်းႁူဝ်ႈ ထူင်ႁူဝ်ႈ ထွင်းႁူဝ်ႈ ႁဝ်းၸႂ်ႉဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇၸႂ်ႉဢၼ်လီလီမၼ်းၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0825791949 ဢၼ်ၼႆႉလီၶႃႈ။ 0972826199 ၼႃႇ ၸႂ်ႉလႆႈယူႇ။ ၵူၺ်းၵႃႈ 27 ၼႆႉ မၼ်းၽၢၼ်ငိုၼ်းၼႃႇ။ 0925574845 ဢၼ်ၼႆႉလီၶႃႈ။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ ဝၼ်းထီႉ 14 2 လိူၼ် 2021။ ပေႃးမႄႈပီႈၼွင်ႉၶဝ် ထၢမ်ဢဝ်ၼႆၵေႃႈ ၶႃႈတေၶိုၼ်းလွတ်ႈၵႃႇထႃႇႁႂ်ႈၵေႃႈ လိုဝ်ႈႁိုဝ်ၼႃႇ။ 084 097 7196 ဢၼ်ၼႆႉႁႃမႂ်ႇၶႃႈ။ 082 924 0558 ဢၼ်ၼႆႉႁႃမႂ်ႇၶႃႈၼေႃႈ။ ပိူဝ်းလူတ်ႉ 083 61 တီႈၶႃႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇ ၼႆႉပဵၼ်ၽူၼ်းသၢႆၶႃႈ ၵႃႈၼႂ်းမိူင်းထႆးၼႃႇ။ ဢႃႇ ယူႇတီႈမိူင်းထႆး ပေႃႈသြႃႇမိူင်းလီဢေႃႈ။ ႁႃႉ။ ပေႃႈသြႃႇမိူင်းလီၶႃႈ။ ဢေႃႈ ပေႃႈသြႃႇမိူင်းလီၶႃႈ။ ဢေႃႈၶႃႈ။ ဝၼ်းၼၼ်ႉမႃးၶႃႈ ထူဝ်းၵႂႃႇႁၢင်ႈၽၢပ်ႈၶႃႈၵွၼ်ႇၼႆႉ။ ဢေႃႈၶႃႈ။ ဢေႃႈ ၼႆႉပဵၼ်တၢင်းၵႃလိၶႃႈ ၶႃႈဝႃႈယိၼ်း ယႃႇ ပေႃႈသြႃႇႁေႃးပၼ်ၸိူင်ႉၼၼ်ၼႃႇ ၶႂ်ႈၶႅမ်ႉဝႆႉၶႃႈ ဝႃႈၼၼ်ပဵၼ်သၢဝ်ဢွၼ်ႇ ပေႃႈသြႃႇ ပွၵ်ႈၼၼ်ႉ ပေႃႈသြႃႇမီးဝႆႉၶႃႈ ပေႃႈသြႃႇၸိုဝ်ႈၵႃႈလႂ်ၶႃႈဝႃႈၼၼ်။ ဢေႃႈ ၶၢႆတီႈပၢင်လူင်ၶႃႈ ဢေႃႈ လုၵ်ႈၶႃႈၶၢႆတီႈပၢင်လူင်ဢေႃႈ ၶႃႈႁဵတ်းၶၢႆဢဝ်ၼၼ်ႉ။ ဢေႃႈ မိူဝ်ႈလဵဝ်ဢမ်ႇတေဝႃႈ ၵႃႈၶဝ်ဢမ်ႇၵႂႃႇယၢပ်ႇမႃးယၢပ်ႇဝႆႉၶႃႈၼေႃႈ တၢင်းၶဝ်ၼၼ်ႉ။ ဢေႃႈ ၸႂ်ႈ ၵႂႃႇယၢပ်ႇမႃးယၢပ်ႇ ပိူၼ်ႈပႆႇ ပိူၼ်ႈပၼ်ၵႂႃႇႁႃႉ။ ဢေႃႈ ဢေႃႈ ဝႃႈပိူၼ်ႈပိၵ်ႉၶႃႈဝႃႈၼႆ မိူဝ်ႈၼႆႉ။ ဢေႃႈ ဢေႃႈ ပေႃးပိူၼ်ႈၽုၺ်ႇတၢင်းဢဝ်ၵႂႃႇ မိူဝ်းသိုဝ်ႉပၢင်လူင် ဢၢႆႈမိၵ်ႈပၢင်လူင်ၶႃႈ။ ဢေႃႈၶႃႈ ပေႃးဝႃႈပိူၼ်ႈၶိုၼ်းၽုၺ်ႇတၢင်းဢဝ်ၶႃႈ တေၶိုၼ်းထူဝ်းႁႃပေႃႈသြႃႇ ပေႃႈသြႃႇထူဝ်းႁႃတီႈလူၺ်ႈၼႆၶႃႈ။ ပေႃးၶႃႈမိူဝ်း ဝၼ်းၶႃႈမိူဝ်း ပၢင်လူင် မိူဝ်ႈၽွင်းယၢမ်းပိူၼ်ႈတိုၵ်ႉၽုၺ်ႇၼႆ ၶႃႈထူဝ်းႁႃပေႃႈသြႃႇ သမ်ႉႁၢပ်ႇၼၼ်ႉၵၼ်။ ဢေႃႈၶႃႈ ဢေႃႈၶႃႈ ပိူဝ်းထူဝ်းၶဝ်ၵေႃႈမီးယူႇတီႈၽူၼ်းၶႃႈၼႆႉ တူၺ်းၼႂ်းၾဵတ်ႉပုၵ်ႉၶႃႈလႄႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ပေႃးမီးၼႆ ၸိုဝ်ႈဝႃႈၶႃႈလႃႇ လုၵ်ႈဢွၼ်ႇပေႃႈသြႃႇ။ ၼၢင်းမွၼ်းၼႆႉ ဢေႃႈ ယူႇတီႈပၢင်လူင်ၼႆႉ။ ၼၢင်းမွၼ်း။ ၼေႃႈ။ ဢေႃႈ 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 ပေႃးၼႆ ၶႃႈတေတူၺ်းၼႂ်းၾဵတ်ႉပုၵ်ႉ ပေႃႈသြႃႇၼႆႉၶႃႈ ပေႃးၶႃႈဢဝ် ၶႃႈတေမိူဝ်းထူဝ်းႁႃၶႃႈ ဝၼ်းၼၼ်ႉ။ ဢေႃႈၶႃႈ မိူဝ်းထူဝ်းႁႃပၢင်လူင်ၶႃႈလႃႈၼႃႇ။ ဢေႃႈၶႃႈ ဢေႃႈ ယိၼ်းလီၸူမ်းၶႃႈ။ ၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ 092 969 2799 ၼေႃႈ။ ယႃႇပေဢဝ် 27၊ 27 ၼႆႉ မၼ်းမီးငိုၼ်း။ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ 061 192 6618 ဢၼ်ၼႆႉ ႁႃမႂ်ႇၶႃႈ။ 18 ၼႆႉ ပိူၼ်ႈၸႂ်ႉၶႃႈ၊ 18 ၼႆႉ ပိူၼ်ႈၸႂ်ႉ။ 061 490 8692 ႁႃမႂ်ႇၶႃႈ၊ ၼႂ်းၵၢင်မီးသုၼ်ၼႃႈ။ 080 5122 2727 ၼႃႈ။ ဢၼ်ၼႆႉ ပႆႇၶႅမ်ႉၶႃႈ ႁႃမႂ်ႇၼႃႈ။ 27 ၼႆႉ ပိူၼ်ႈၸႂ်ႉ၊ 27 ၼႆႉ မၼ်းမီးငိုၼ်း။ 094 039 620 သုၼ်ၼမ်ၼႃႇၶႃႈ။ ပေႃးၵႂႃႇသိုဝ်ႉဢဝ်မၢႆၽူင်း သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်း။ 094 309 620 သုၼ်ၼမ်ၼႃႇ ႁႃမႂ်ႇ။ 094 787 0824474264 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0824474262 ဢၼ်ၼႆႉလီလီၶႃႈ။ 0620376194 ဢၼ်ၼႆႉႁႃမႂ်ႇၶႃႈ။ 0863967653 ဢၼ်ၼႆႉႁႃမႂ်ႇၶႃႈ။ 0631629244 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0896636920 ႁႃမႂ်ႇၶႃႈ။ 0864335475 ဢၼ်ၼႆႉၸႂ်ႉလႆႈၶႃႈ။ 0657732923 ဢၼ်ၼႆႉႁႃမႂ်ႇၶႃႈ။ 0992208330 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0631629244 ဢၼ်ၼႆႉႁႃမႂ်ႇၶႃႈ။ 0615288588 ဢၼ်ၼႆႉလီၶႃႈ။ ၼိုင်ႈပဵၼ်တႃဝၼ်း သွင်ပဵၼ်လိူၼ်။ ၼိုင်ႈပဵၼ်တႃဝၼ်း ၵူၼ်းႁူႉၸၵ်းငၢႆႈ၊ သွင်ပဵၼ်လိူၼ် တွင်းၸႃးတၢင်းႁၵ်ႉလီ၊ သၢမ် ၵႅၼ်ႇၶႅင်ႁႅင်းယႂ်ႇ ႁတ်းႁၢၼ်၊ သၢမ် ၵႅၼ်ႇၶႅင်ႁႅင်းယႂ်ႇ၊ သီႇ မေႃလၢတ်ႈမေႃၸႃ၊ ႁႃႈ မီးသတိပၺ်ႇၺႃႇ၊ ႁူၵ်း မီးငိုၼ်း မီးတၢင်းႁၵ်ႉလီ ၸႂ်ၵျေႃႇသိူဝ်း၊ ၸဵတ်း ပဵၼ်ၵူၼ်းၵႆႉ၊ ပႅတ်ႇ သထေး ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်၊ ၵဝ်ႈ လီၵူႈမဵဝ်း၊ သုၼ် ပဵၼ်ယေႃးၵႃႇ ၼႆႉ ဢထိပ်ႉပႄႇ ဢထိပ်ႉပႄႇၵႃႈၼၼ်ႉ။ ပေႃးၶႂ်ႈႁူႉဝႃႈ ဢထိပ်ႉပႄႇ ပွင်ႇဝႃႈၸိူင်ႉၼႆ တူဝ်ၼိုင်ႈ ပွင်ႇဝႃႈ တႃဝၼ်း၊ ပေႃးၽႂ်ၸႂ်ႉတူဝ်ၼိုင်ႈ ၵူၼ်းႁူႉၸၵ်းငၢႆႈ။ တူဝ်ၼိုင်ႈ တႃဝၼ်း၊ တူဝ်သွင် ပဵၼ်လိူၼ်၊ လိူၼ်ၼႆႉ တၢင်းႁၵ်ႉလီ တွင်းၸႃး တွင်းၵိုမ်း ၼႃႇ တၢင်းႁၵ်ႉလီ။ သွင်ၼႆႉ လိူၼ်၊ သၢမ် ၵႅၼ်ႇၶႅင်ႁႅင်းယႂ်ႇ၊ သီႇ မေႃလၢတ်ႈမေႃၸႃ ၽၢႆႇလၢတ်ႈၽၢႆႇၸႃလီ၊ ႁႃႈ မီးသတိပၺ်ႇၺႃႇ၊ ႁူၵ်း ၸႂ်ၵျေႃႇၸႂ်သိူဝ်း မီးငိုၼ်း၊ ၸဵတ်း ပဵၼ်ၵူၼ်းၵႆႉ၊ ပႅတ်ႇ ပဵၼ်ၵူၼ်းႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ယဝ်ႉၵေႃႈ မီးငိုၼ်း ပဵၼ်သထေး၊ ၵဝ်ႈ လီၵူႈမဵဝ်း၊ သုၼ် ပဵၼ်ယေႃးၵႃႇ ၼႃႇ တွင်းဝႆႉၼႃႇ။ 0824147915 ဢၼ်ၼႆႉလီၶႃႈ လီတႄႉတႄႉ။ 0624073620 ဢၼ်ၼႆႉ ဢဝ်ပႅတ်ႈထႅင်ႈၵေႃႈ ႁႃမႂ်ႇၼေႃႈ။ 0987822874 ဢၼ်ၼႆႉလီတႄႉတႄႉၶႃႈ။ 0625746076 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ 0824266649 ၼႃႇ။ ၶႅမ်ႉမႃးၶႃႈ လီယဝ်ႉၶႃႈ။ 0624974834 ၸႂ်ႉလႆႈၶႃႈ။ 0946693214 ႁႃမႂ်ႇၶႃႈ။ 0966150966 ၸႂ်ႉလႆႈၶႃႈ။ 0946102244 ဢၼ်ၼႆႉ ႁႃမႂ်ႇ။ 0946254792 ဢၼ်ၼႆႉ ၸႂ်ႉလႆႈၶႃႈ။ 0932681729 ႁႃမႂ်ႇၶႃႈ။ 0853542561 ဢၼ်ၼႆႉ ၸႂ်ႉလႆႈၶႃႈ။ ၸူမ်းဢေႃႈၶႃႈ၊ မိူဝ်ႈၼႆႉၵေႃႈ လႆႈ 1 ၸူဝ်ႈမူင်းဢေႃႈၶႃႈ။ ၵေႃႈ ပေႃးၶႃႈတၼ်း ၶႃႈတင်ႈၵႂႃႇမႃးတူၺ်းထႅင်ႈ ၶၢဝ်းယၢမ်း ၶႃႈမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ် ၶႃႈၸွႆႈသူၸဝ်ႈ ၶႃႈတူၺ်းပၼ်မၢႆၽူင်းသူၸဝ်ႈ တဵမ် 1 ၸူဝ်ႈမူင်းယဝ်ႉၶႃႈ၊ တဵမ် 1 ၸူဝ်ႈမူင်းၶႃႈ။ 0948206137 ႁႃမႂ်ႇၶႃႈ။ 0823814989 1489 ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း တီႈၶႃႈ ၵႃႇရဝႃႉ ၼပ်ႉယမ် ၵူႈၵေႃႉၵူႈၵူၼ်း၊ ၶႃႈႁၵ်ႉၵူႈၵေႃႉၶႃႈ၊ ၼပ်ႉယမ်ၵူႈၵေႃႉၶႃႈ။ မႂ်ႇသုင်ၶႃႈ၊ ယွၼ်းႁႂ်ႈသူၸဝ်ႈၵူႈၵေႃႉ တီႈမႃးလႆႈယိၼ်းၶႃႈႁဝ်းလၢတ်ႈၵူႈၵေႃႉ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈၵျူဝ်ႇလီ ႁႂ်ႈလၢပ်ႈလီ ႁႂ်ႈမီးၵၢၼ်ငၢၼ်းလီ ၵၢၼ်ငိုၼ်းလီ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပျေႉၸုင်ႇတဵမ်ထူၼ်ႈ ၵူႈၵေႃႉၵူႈၵူၼ်း။ ဢႃႇယု ဢသၢၵ်ႈယိုၼ်းယၢဝ်း၊ ဝၼ်ႇၼ ႁၢင်ႈၽၢင်လဝ်းလီ၊ သုၶ ၶျၢမ်းသႃႇၵတ်းယဵၼ်၊ ဢႃႇယု ဝၼ်ႇၼ သုၶ ပလ ဢဵၼ်ႁႅင်းယႂ်ႇ၊ ပတိၽႃႇၼ မီးၺၢၼ်ႇပိင်ႇၺႃႇ ၺၢၼ်ႇလီ ပိင်ႇၺႃႇလီ ဢၵျူဝ်းလူင်ႁႃႈပႃး ပျေႉၸုင်ႇတဵမ်ထူၼ်ႈ ၵူႈၵေႃႉၵူႈၵူၼ်း သေၵမ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းတၢင်းႁၵ်ႉ ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ။